မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃးမႃးတူၺ်း ၽူႈဢမ်ႇၶႅင်ႁႅင်းပဵၼ်ၽႂ်ၼႆ ၸၢင်ႈပဵၼ်ၵူၼ်းၵူႈသႅၼ်း။ ၵမ်ႈၽွင်ႈ ဢၼ်ႁဝ်းၶႃႈဢဝ်မၢၵ်ႇတႃတူၺ်း ဢမ်ႇႁၼ်လႆႈဝႃႈ ၶဝ်ပဵၼ်တၢင်းပဵၼ်သင်။ မၢင်ၸိူဝ်း ၸၢင်ႈပဵၼ်တၢင်းပဵၼ်ပၢႆးၸႂ်မႃး ပီယၢဝ်းၶၢဝ်းႁိုင်ၵေႃႈ ၸၢင်ႈပဵၼ်လႆႈ။ မၢင်ၸိူဝ်း ပဵၼ်ၽူႈဢမ်ႇၶႅင်ႁႅင်း ၸဵမ်မိူဝ်ႈၵိူတ်ႇပႃးၸွမ်းၵေႃႈမီးၼႆၶႃႈ။ ၽူႈတူင်ႉၼိုင် တႃႇသုၼ်ႇလႆႈၽူႈဢမ်ႇၶႅင်ႁႅင်းၶဝ် ယင်းလၢတ်ႈဝႃႈ ၸိူဝ်းၶဝ်ၵေႃႈ ပဵၼ်ၵူၼ်းၵေႃႉၼိုင်ႈ ဢၼ်မီးၼမ်ႉၵတ်ႉႁဵတ်းသၢင်ႈလႆႈမိူၼ်ပိူၼ်ႈၵူၺ်း။ သင်ၶဝ်မီးလွင်ႈၸွႆႈထႅမ်ၵမ်ႈၽွင်ႈ ၶဝ်ယင်းၸၢင်ႈၸွႆႈတူင်ႇဝူင်းၵူၼ်း ႁဵတ်းပၼ်ၽွၼ်းလီလႆႈ မိူၼ်ၵူၼ်းၶႅၼ်ၶႃတိၼ်မိုဝ်းတဵမ်ထူၼ်ႈၵေႃႉၼိုင်ႈၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶူဝ်လူင်ဝဵင်းသီႇပေႃႉ ဢၼ်ပိၵ်ႉဢိုတ်းမႃး ၶၢဝ်းတၢင်း 5 လိူၼ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၾၢႆႇသိုၵ်းမၢၼ်ႈ တိုၵ်ႉပိၵ်ႉဢိုတ်းဝႆႉ ဢမ်ႇပၼ်လူတ်ႉၵႃးၵူၼ်းမိူင်း လတ်းၶၢမ်ႈၵႂႃႇမႃး။ ယၢမ်းလဵဝ် ယွၼ်ႉၼမ်ႉမၼ်းၸိူဝ်ႉၾႆး ၵႃႈၶိုၼ်ႈမႃး ၵူႈမိုဝ်ႉၵူႈဝၼ်းလႄႈ တႃႇၵူၼ်းမိူင်းၶဝ် တေၶီႇႁိူဝ်းသေ လတ်းၶၢမ်ႈၵႂႃႇမႃးၼၼ်ႉၵေႃႈ ထူပ်းလွင်ႈယၢပ်ႇၽိုတ်ႇဝႆႉၼႆၶႃႈ။ ဢၼ်ပဵၼ်လၢၼ်ႁဝ်းတႄႉ လုၵ်ႉတီႈၼႂ်းဝဵင်းႁိမ်းၵေႃႇၸူဝ်ႇၼၼ်ႉၼႃႇၼေႃႈ ၶၢမ်ႈမႃးၽၢႆႇၼႆႉတႄႉ တိုၵ်ႉလႆႈၶီႇႁိူဝ်းမႃးၶႃႈ ဢမ်ႇႁၼ်ၽုၺ်ႇၶႃႈ။ တႄႉဢွၵ်ႇဝႃႈတေၽုၺ်ႇမိူဝ်ႈလႂ်ၼႆဝႃႈ တႄႉၵေႃႈဢမ်ႇႁၼ်ၽုၺ်ႇၶႃႈၼႆႉ။ ၶၢမ်ႈမႃးလႄႈၵေႃႈ 50,000 ၼေႃႈၶႃႈယဝ်ႉ။ ဢူဝ်ႈ ပႃးသဵင်ပီႈတႄႉ မိူဝ်ႈၶၢမ်ႈၵႂႃႇၼႆလႄႈ ဢဝ်မိူဝ်ႈၼမ်ႉမၼ်းပႆႇၵႃႈၵွၼ်ႇဢေႃႈၼႆႉ။ တေႃႈလဵဝ်တႄႉ ဢမ်ႇလႅပ်ႈၵႃႈယဝ်ႉ တေႃႈလဵဝ်ၼမ်ႉမၼ်းၵႃႈၶႃႈလူး။ ဢေႃႈ ဢမ်ႇပႆႇၽုၺ်ႇၶႃႈ။ လၢတ်ႈတႄႉ ၶဝ်လၢတ်ႈၵၼ်ၼႆႉ မၼ်းၸင်ႇဝႃႈ တေပိုတ်ႇမိူဝ်ႈလႂ် မိူဝ်ႈလႂ်ၼႆ လၢတ်ႈဢဝ်ဝႆႉၶႃႈၼႆႉ ပိုတ်ႇမိူဝ်ႈၼၼ်ႉ တႄႉၶဝ်ဝႃႈ ပႆႇၶၢမ်ႈလႆႈလႄႈ ၵေႃႈၼႃႇ တူဝ်ၶႃႈယင်း တူဝ် 2-3 ဝၼ်းၼႆႉၵေႃႈ ပႆႇၶၢမ်ႈၵေႃႈ ၶဝ်ဢိုတ်းဝႆႉယဝ်ႉ လႆႈၵႂႃႇတၢင်းႁိူဝ်းဝႆႉ ပိၵ်ႉၶူဝ်ဝႆႉၼႆၵေႃႈ မၼ်းၸင်ႇဝႃႈ ၵုၼ်ႇဝႃႈသင်ဝႃႈၵေႃႈ လႆႈၶၢမ်ႈႁိူဝ်းဢဝ်ၼႆ ၶၼ်ၵုၼ်ႇဝႃႈ မၼ်းၶိုၼ်ႈၼၼ်ႉၼၼ်ႉၼႆႉ ယဝ်ႉၵေႃႈ ၵူၼ်းမိူင်းၵေႃႈ ႁႃႁဵတ်းၵိၼ်ယၢပ်ႇ။ ၵူၼ်းမိူင်းဝဵင်းသီႇပေႃႉၼႆႉ ၽွင်းပၢင်တိုၵ်းသိုၵ်းသိူဝ် ဢၼ်ပဵၼ်တင်းမိူင်းတႆးပွတ်းႁွင်ႇၼၼ်ႉၵေႃႈ လႆႈၶၢမ်ႇတၢမ်ႇသိုၵ်းသိူဝ် လႆႈပၢႆႈၽေးမႃးယဝ်ႉပွၵ်ႈၼိုင်ႈ။ ယၢမ်းလဵဝ်သမ်ႉ ထူပ်းတၢင်းယၢပ်ႇ လွင်ႈၼမ်ႉမၼ်းၸိူဝ်ႉၾႆး ၵႃႈၶိုၼ်ႈထႅင်ႈၼႆၶႃႈ။ မၼ်းယၢပ်ႇၸႂ်ဝႃႈ ယၢပ်ႇၸႂ်ဝႃႈ ၸူဝ်ႈဝႃႈ ၼမ်ႉမၼ်းၶၢၼ်ၸႂ်ဝႃႈ ၸိူင်ႉၼႆၶႃႈၼႆႉ။ ၵူၺ်းၵႃႈ ႁဝ်းတႃႇထူပ်း မိူင်းထုၵ်ႉ ပၢင်တိုၵ်းပၢင်သိူဝ်ဝႆႉ ၵမ်းၼႆႉ ၶိုၼ်းမႃးထူပ်းတႅမ်ႈၼမ်ႉမၼ်းၼႆလႄႈ မၼ်းလူဝႃႈ ႁိုဝ်ဝႃႈၼႆ ၶိုၼ်ႈၵႂႃႇဢဝ် ပေႃးယဝ်ႉၵေႃႈ မိူဝ်ႈၵႆႈၵေႃႈဝႃႈ ၼမ်ႉမၼ်း 1 လီႇတႃႇ ၽႃႇသီႇ 1 လီႇတႃႇ 20,000 ၵႂႃႇဝႃႈ တီႈ ပေႃးၸူးၸိူင်ႉၼႆ။ ၶူဝ်လူင်ဝဵင်းသီႇပေႃႉၼႆႉ ယွၼ်ႉပဵၼ်သဵၼ်ႈတၢင်းလူင် ဢၼ်လမ်ႇလွင်ႈတႃႇမိူင်းတႆးပွတ်းႁွင်ႇ ၵႂႃႇမိူင်းမၢၼ်ႈတူင်ႇပဵင်း။ ယွၼ်ႉၼၼ် ၵူၼ်းမိူင်းၶဝ် ဢွၼ်ၵၼ်မုင်ႈမွင်း ႁႂ်ႈသိုၵ်းမၢၼ်ႈ ၸူဝ်းပိုတ်ႇပၼ်သေ ႁႂ်ႈၵႂႃႇမႃးၵႃႉၶၢႆ ငၢႆႈလူမ်ၸႂ် မိူၼ်ၵူႈပွၵ်ႈၼႆၶႃႈ။ ယၢပ်ႇႁႅင်းဝႆႉ ယၢပ်ႇႁႅင်းၶႃႈယဝ်ႉ။ ၵူၼ်းမိူင်းၼႆႉ ဢဝ်ၼွၼ်းလႆႈၶၢမ်ႇလႆႈၼၼ်ႉၼၼ်ႉၼႆႉ ၶူဝ်ပိုတ်ႇတႄႉ ႁဝ်းၵေႃႈတေမိူဝ်းဝၢၼ်ႈႁဝ်းမိူင်းႁဝ်း မိူဝ်းႁဵတ်းၵၢၼ်ႁဝ်းၵေႃႈ ငၢႆႈဢိတ်းၼၼ်ႉၶႃႈၼႃႇၼႄႇ ၸၢင်ႈႁဵတ်းၶႃႈၼႃႇၼႄႇ။ ႁႂ်ႈၶဝ်ၽုၺ်ႇမွင်း ၶဝ်ၽုၺ်ႇလႃႈၶႃႈဝႃႈ ပၵ်းငၢႆႈ ႁဵတ်းႁႃၵိၼ်ၵေႃႈတေငၢႆႈ တွၼ်ႈတႃႇလုၵ်ႈဢွၼ်ႇၵေႃႈ ၶိုၼ်ႈၵျွင်းဝႃႈသင်ဝႃႈၵေႃႈတေငၢႆႈ ႁဝ်းၵေႃႈဢမ်ႇလႆႈၽၢတ်ႇႁိူၼ်းၽၢတ်ႇယေးၼၼ်ႉၶႃႈၼႃႇၼႄႇ။ ၶႂ်ႈတုၵ်းယွၼ်းဝႃႈ မိူၼ်ၸိူင်ႉဝႃႈ ၶၼ်ၶုၼ်ၵေႃႈ ႁႂ်ႈၶိုၼ်းယွမ်းပၼ်ၼၼ်ႉၶႃႈၼႃႇၼေႃႈ၊ ႁႂ်ႈယွမ်းပၼ်ၼႄႇ ပႅၵ်ႇၵေႃႈ ၶႂ်ႈၶူဝ်ပိုတ်ႇႁႄႉၼႆၶႃႈ။ ပေႃးၸိူင်ႉၼၼ်ၼႆ ၵူၼ်းမိူင်းၵေႃႈ မၼ်းၵေႃႈ ၵႂႃႇငၢႆႈမႃးငၢႆႈ ႁဵတ်းၵိၼ်ငၢႆႈဢိတ်းၼိုင်ႈၶႃႈၼႃႇ။ တႄႇဢဝ်ဝၼ်းထီႉ 14 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉမႃး သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA ပိၵ်ႉဢိုတ်းၶူဝ်လူင်ဝဵင်းသီႇပေႃႉ။ ထိုင်မႃးၼႂ်းဝၼ်းထီႉ 2 လိူၼ်ၸၼ်ႇၼဝႃႇရီႇ ပီ 2026 ၼႆႉသမ်ႉ ၾၢႆႇသိုၵ်းၵူဝ်းၵၢင်ႉ ထွႆထွၼ်ဢွၵ်ႇပၼ်ၶူဝ်လူင်သေ ယၢမ်းလဵဝ် တီႈၶူဝ်လူင်ဝဵင်းသီႇပေႃႉၼႆႉ ပဵၼ်ၾၢႆႇသိုၵ်းမၢၼ်ႈၵုမ်းၵမ်ဝႆႉသေ ႁႄႉႁၢမ်ႈၵူၼ်းမိူင်း ဢမ်ႇပၼ်လတ်းၶၢမ်ႈၵႂႃႇမႃး။ ယွၼ်ႉသိုၵ်းမၢၼ်ႈႁႄႉႁၢမ်ႈ ဢမ်ႇပၼ်လူတ်ႉၵႃးၵူၼ်းမိူင်းလတ်းၶၢမ်ႈၵႂႃႇမႃးလႄႈ ႁဵတ်းႁႂ်ႈၵူၼ်းမိူင်းၶဝ်ထူပ်းတၢင်းယၢပ်ႇ ၽွင်းလူဝ်ႇၵႂႃႇမႃးႁႃၵိၼ်လဵင်ႉတွင်ႉသေဢမ်ႇၵႃး ယၢမ်းၶိုၵ်ႉၶၵ်ႉလူဝ်ႇၵႂႃႇႁူင်းယႃၸိူဝ်းၼႆႉၵေႃႈ ယၢပ်ႇၽိုတ်ႇပႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်းၶႃႈ။ ႁဝ်းၼၢင်းမူႇသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။